သိုၵ်းတႆးႁဝ်းၵေႃႈ လူဝ်ႇဝူၼ်ႉမိူၼ်ၵၼ်ၶႃႈ၊ သိုၵ်းလွႆၵေႃႈ လူဝ်ႇဝူၼ်ႉမိူၼ်ၵၼ်ၶႃႈ။ မၢၵ်ႇၵွင်ႈၼိုင်ႈလုၵ်ႈၼႆႉ တူၵ်းၵႃႈႁိုဝ် ဝၼ်းၵႃႈႁိုဝ် ဝၼ်းၼၼ်ႉ။ ယိၼ်းၸူမ်းၵူႈၵေႃႉၶႃႈ၊ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ မီးၼင်ႇၼႆၵူၺ်းၶႃႈၼေႃႈ၊ မႂ်ႇသုင်ၶႃႈ။